မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၵၢၼ်ၶေႃႈထတ်းသၢင်ၵၢၼ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶေႃႈထတ်းသၢင်ၵၢၼ်မိူင်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ မိူင်းၶႄႇလဵၼ်ႈတေႃႇၸုမ်းသိုၵ်းမၢၼ်ႈၵႂၢင်မဝ်း ၼႆၼၼ်ႉသေ တေမႃးသိုပ်ႇလဝ်ႈလၢတ်ႈၼႄပၼ်ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈၼေႃႈ။ မိၼ်းဢွင်ႇလႅင်ႇ ဢၼ်ဢဝ်တပ်ႉသိုၵ်းမၼ်းယိုတ်းဢႃႇၼႃႇပၼ်ပွင်ၸိုင်ႈမိူင်းမႃးၼႆႉ ၶွပ်ႈတဵမ် 3 ပီယဝ်ႉ။ ယၢမ်းၽွင်းပၢင်တိုၵ်းၼႂ်းၵႄႈၸၵ်ႉၵၸႃႉလႄႈဢူၺ်းလီ သၢမ်ပီႈၼွင်ႉတိုၵ်ႉပဵၼ်ႁၢဝ်ႈႁႅင်းၼၼ်ႉ မီးၶၢဝ်ႇႁူင်ဝႃႈ မိၼ်းဢွင်ႇလႅင်ႇတေၽွတ်ႈပၼ် ၸုမ်းလူင်ပွင်ၸိုင်ႈၸူဝ်ႈၶၢဝ်းသေ ႁႂ်ႈပွႆႇဢဝ်ပုၼ်ႈၽွၼ်းႁၢင်ႈႁႅၼ်းၶိုင်ပွင်ၵၢၼ်လိူၵ်ႈတင်ႈၵႂႃႇ။ တၢင်တူဝ်မၼ်းတႄႉ ၵွႆးတေယိပ်းၵမ်တပ်ႉသေ ထိင်းသိမ်းၸိုင်ႈမိူင်းၵႂႃႇၵူၺ်း ပႆႇပဵၼ်ပၢင်လိူၵ်ႈတင်ႈၼၼ်ႉၵူၺ်းၼႆယဝ်ႉ။ ၵူၺ်းၵႃႈ ၽိူဝ်ႇမိူင်းၶႄႇၶဝ်ယူႇၵၢင်ၸႄႈ ၸႂ်ႉႁႂ်ႈၵိုတ်းတိုၵ်းၵၼ်ယဝ်ႉ ၸင်ႇၶၢဝ်ႇဢၼ်မိၼ်းဢွင်ႇလႅင်ႇတေၽွတ်ႈပၼ် လူင်ပွင်ၸိုင်ႈၸူဝ်ႈၶၢဝ်းၼၼ်ႉၵေႃႈ ႁၢႆၵႂႃႇပႅတ်ႈသေ မိူဝ်ႈဝၼ်းထီႉ 22 ပူၼ်ႉမႃးၼႆႉ ယူႇတီႈၸၵ်ႉၵၸႃႉ ယင်းပႆႇၶၢၼ်းဢၢပ်ႈထႅင်ႈ ၶုၼ်ၽွင်းလူင်ၶွင်ၸုမ်းႁူဝ်ပဝ်ႈၶဝ်ၵွၼ်ႇလႄႈ မိူၼ်တင်းၼႄသၼ်ယႃးဝႃႈ မိၼ်းဢွင်ႇလႅင်ႇတေပႆႇပေႃးၵၢၼ်တိုၼ်း တေသိုပ်ႇဝၵ်ႉငမ်းဢႃႇၼႃႇပၼ်ပွင်ၸိုင်ႈမိူင်းၵႂႃႇထႅင်ႈ တႃႇပီထူၼ်ႈ 4 ယူႇယဝ်ႉ။ ၵူၺ်းၵႃႈ ပိူဝ်ႈတႃႇတေသိုပ်ႇဝၵ်ႉငမ်းဢႃႇၼႃႇၵႂႃႇထႅင်ႈပီယၢဝ်းၶၢဝ်းႁိုင်တႄႉ ဢမ်ႇငၢႆႈ။ တီႈဝႃႈဢမ်ႇငၢႆႈၼႆႉ လွင်ႈတၢင်းမၼ်းၼမ်ၼႃႇၼႅၼ်ႈ။ လွင်ႈၼိုင်ႈ ၵၢၼ်ၵိုတ်းတိုၵ်းၵၼ်တင်းဢူၺ်းလီသၢမ်ပီႈၼွင်ႉၼၼ်ႉ တေမၼ်ႈၵိုမ်းလႆႈၵႃႈႁိုဝ်။ လွင်ႈသွင် ဢူၺ်းလီသၢမ်ပီႈၼွင်ႉၵိုတ်းတိုၵ်းပၼ်ဝႃႈၼႆၵေႃႈယႃႇ တပ်ႉသိုၵ်းရၶႅင်ႇ AA လေႃႇတိုၵ်းယိုတ်းဢဝ်ပလႅတ်ႉဝႃႉ ပွၵ်ႉတေႃး ၸိူဝ်းၼႆႉသေ တေဝႃႈၸုမ်းၶၢင် KIA လႄႈ PDF ၶဝ်ၼႆၵေႃႈ ၶိုၼ်ႈလေႃႇႁူပ်ႉသိမ်းမိူင်းတႆးပွတ်းႁွင်ႇယူႇ ဝဵင်းယဝ်ႉဝဵင်း ဢမ်ႇထၢတ်ႇ။ လွင်ႈသၢမ် ၼႂ်းၼႃႈတီႈပျီႇတူႉၸိတ်ႉပဢူဝ်း ၵုမ်းၵမ်ၸိူင်ႉသီႇသႅင်ႇ ႁူဝ်ပဵင်း ဢၼ်တိတ်းၸပ်းဝဵင်းလူင်တွင်ႇၵျီး တူၼ်ႈတီးၼႆႉ ထိုင်တီႈ PDF လၢႆလၢႆၸုမ်း ႁူမ်ႈပိုတ်ႇတိုၵ်းၶဝ်ႈၵုမ်းၵမ်ဝဵင်းသေ ၵႃႈပဵၼ်ၵၢၼ်လုမ်းၽၢႆႇလူင်ပွင်ၸိုင်ႈ ပေႃးလႆႈဢိုတ်းပႅတ်ႈမူတ်း။ လွင်ႈသီႇ ၽူႈၵွၼ်းတပ်ႉ လုၵ်ႈတပ်ႉပႃႈတႂ်ႈမၼ်း ၸႂ်ႁူင်ႈၸႂ်တူၵ်းလူၺ်ႈ ဢမ်ႇႁတ်းယုမ်ႇယမ်ၼိူဝ်လွင်ႈဢွၼ်ႁူဝ်လႄႈ ၼမ်ႉၵတ်ႉၽၢႆႇၼိူဝ်သေ ယွမ်းဝၢင်းၶိူင်ႈယူႇပဵၼ်မူႇပဵၼ်ၵွင်လူင်။ ႁႃႈ ယႃႈၼိူဝ်ၵၢၼ်ၸႃးၽႅၼ်ႇ ၼႂ်းၼႃႈတီႈတပ်ႉပႂ်ႉလႅၼ်လိၼ် တိတ်းၸပ်းမိူင်းထႆးၸိူဝ်းၼၼ်ႉသေ ၶႄႇလႄႈထႆး ႁူမ်ႈမိုဝ်း ႁူမ်ႈႁိပ်ႇႁူမ်ႈႁႅင်းမႃးယူႇလႄႈ တပ်ႉၸၢဝ်းၶိူဝ်း ၸိူဝ်းမွပ်ႈတူဝ်ႁဵတ်းၵိၼ်ၸွမ်းၸၵ်ႉၵၸႃႉမႃးၼၼ်ႉ ၶိုင်ဝၢႆႇၽိုၼ်ႉၶိုၼ်ႈယူႇ။ လွင်ႈႁူၵ်း ၵၢၼ်မၢၵ်ႈမီးၵူၼ်ႇပင်းၵူၼ်းမိူင်း ထၢၼ်ႈလႂ်ႁႃၵိၼ်လဵင်ႉတွင်ႉ ယၢပ်ႇၼႃႇလိူဝ်ႁႅင်းမႃး ဝၼ်းယဝ်ႉဝၼ်းယူႇၵေႃႈ ယူႇတီႈၸၵ်ႉၵၸႃႉ ၵွႆးၵုမ်ႇပူၵ်းပႅတ်ႈလွၵ်းၸႂ်ႉမၼ်းသေ ဢမ်ႇယွမ်းပိၼ်ႇပိူင်ႈ သဵမ်ၵႃႈပႆ ဢမ်ႇမေႃပႃးလၢႆးၸတ်းၵၢၼ် ၸဵမ်ၸိူဝ်းၼႆႉ ပဵၼ်ဝႆႉငဝ်းလၢႆး ဢၼ်တေၸၼ်မိၼ်းဢွင်ႇလႅင်ႇ ပုၵ်းၶိတ်းတူၵ်းယူႇယဝ်ႉ။ ၼႂ်းဢၼ်ဝႃႈမႃး ႁႃႈႁူၵ်းၶေႃႈၼႆႉ ၵၢၼ်ၵိုတ်းတိုၵ်းၵၼ်တင်းၸုမ်းဢူၺ်းလီသၢမ်ပီႈၼွင်ႉ တေမၼ်ႈၵႃႈႁိုဝ်ၼႆၼၼ်ႉ ၸၢင်ႈပဵၼ်ၵၢင်ႈၶမ်ၶေႃးလူင် ဢၼ်ပႂ်ႉလွၵ်ႇငိူတ်ႈတေႃႇၸၵ်ႉၵၸႃႉ တၢင်းၶိၼ်ႇယူႇယဝ်ႉ။ ၵၢၼ်ၵိုတ်းတိုၵ်းပွၵ်ႈၼႆႉ ယူႇတီႈလူင်ပွင်ၸိုင်ႈ ပိူဝ်ႇၸိင်းၸိ သင်ႇၵမ်ၵိၼ်းၵမ်းသိုဝ်ႈသေ လုၵ်ႉတီႈငႃႇတေလူႉယဝ်ႉ ၸင်ႇၶိုၼ်းပဵၼ်မႃး ငိၼ်းဝႃႈၼႆ။ ပေႃးၸႂ်ႈတႄႉၵေႃႈ ၼင်ႇႁိုဝ်ပၢင်တိုၵ်းတေဢမ်ႇၵိူတ်ႇၶိုၼ်ႈၼၼ်ႉ ၸၵ်ႉၵၸႃႉၼႆႉ တၵ်းလႆႈႁပ်ႉႁဵတ်းၸွမ်းၶေႃႈၵၢင်ၸႂ်လူင်ပွင်ၸိုင်ႈၶႄႇယဝ်ႉ။ မိူင်းၶႄႇၼႆႉ ပဝ်ႉမၢႆလူင်မၼ်း ပဵၼ်တႃႇပိုတ်ႇလႆႈသဵၼ်ႈတၢင်း ပွင်ႇပဵဝ်ႈထိုင်လႆႈပၢင်ႇလၢႆႇ တႃႇႁႂ်ႈထုင်ႉပွတ်းတူၵ်းမၼ်း မီးႁူးၶဝ်ႈဢွၵ်ႇၸွမ်းသၢႆၼမ်ႉ ဢၼ်ၸမ်သုတ်းၼႆ လမ်းႁၼ်ၵၼ်ယူႇတင်းၼမ်။ ၽႅၼ်ၵၢၼ်လူင်ၼႆႉ လမ်ႇလွင်ႈတွၼ်ႈတႃႇမုၵ်ႉမုၼ်းၸိုင်ႈမိူင်း ၼႂ်းတူင်ႇတၢင်ႇတင်းသဵင်ႈ ဝႃႈၼႆယူႇၵေႃႈ လပ်ႉလင်မၼ်း မီးထႅင်ႈလွၵ်းလၢႆးလႅၼ်းသႅၼ်ႈ ၽၢႆႇႁူမ်ႇလူမ်ႈၸိုင်ႈမိူင်းၶႄႇ မိူဝ်းၼႃႈၼၼ်ႉ ၸၢင်ႈဝႃႈလႆႈယူႇၼႄႉၼွၼ်းယဝ်ႉ။ ၵူၺ်းဝႃႈၼၼ်သေတႃႉ တႃႇၽေႃႇၼမ်ႉသၢင်ႈတူဝ်လုင်းမိုဝ်း ၽႅၼ်ၵၢၼ်လူင်ၼႆႉသမ်ႉ ယူႇတီႈမိူင်းၶႄႇ သူႉၸူးၽၢႆႇလႂ်တေၸဵဝ်းပဵၼ်ၵၢၼ် ၸၵ်ႉၵၸႃႉႁႃႉ လူင်ပွင်ၸိုင်ႈၵူၼ်းမိူင်း။ ဝၢႆးလင်ၸၵ်ႉၵၸႃႉၼၼ်ႉၼႄႇ ဢမ်ႇပဵၼ်လႆႈတႄႉ ၸၵ်ႉၵၸႃႉၵွႆးယဝ်ႉၼႆ ဢမ်ႇဝႃႈမိူင်းၶႄႇ လၢႆလၢႆမိူင်းၵေႃႈ ၼပ်ႉသွၼ်ႇႁူႉထိုင်ယူႇ။ မိူင်းၶႄႇၼႆႉ ဝၵ်ႉငမ်သွင်ပႃႈသွင်ၽၢႆႇ ၸၵ်ႉၵၸႃႉ ၸဵမ်တင်းဢူၺ်းလီသၢမ်ၸုမ်း ဢိၵ်ႇပႃး FPNCC လႄႈ လဵၼ်ႈလေႃႇႁႂ်ႈၶဝ်ပိၼ်ႇပွႆႇၵွၼ်ႈၵိူင်းၵၼ်မႃး ၸဵမ်မိူဝ်ႈပၢၼ်လူင်ပွင်ၸိုင်ႈတဵင်းသိင်ႇလႄႈ ဢွင်ႇသၢၼ်းသူႉၵျီႇၼၼ်ႉ မိူၼ်ႁၢင်ႈယူႇၵႆသမ်ႉမီးၸမ် မိူၼ်ႁၢင်ႈယူႇၸမ်သမ်ႉလႆႈႁၼ်ၵႆၼႆ ပွင်ႇၸႂ်ၵၼ်မႃးယူႇယဝ်ႉ။ လွင်ႈၼႆႉ ၽၢႆႇၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉၶဝ်ၵေႃႈ တေႁူႉႁၼ်ၸႅင်ႈလႅင်းယူႇ မိူၼ်ၸိူင်ႉယူႇလွင်ႈ လပ်ႉပၼ်ႁႅင်းတီႈၸုမ်းသိုၵ်းရၶႅင်ႇ AA ၼႆႉၵေႃႈ ႁူႉတေၼပ်ႉသွၼ်ႇပႃး တႃႇႁႄႉၵင်ႈတေႃႇဢိၼ်းတီးယႃးလႄႈ ပင်းၵလႃးတဵတ်ႉ ယႃႇႁႂ်ႈလႆႈၶဝ်ႈၵဝ်း ၵၢၼ်လူင်းတိုၼ်းမၼ်း ၼႂ်းၼႃႈၼမ်ႉပၢင်ႇလၢႆႇရၶႅင်ႇၼၼ်ႉၼႆ တေပွင်ႇၸႂ်ၵၼ်လႆႈယူႇ ဢမ်ႇႁၢင်ႉသႄႈ။ ၵူၺ်းၵႃႈ ၸုမ်းလႂ်ၽႂ်မၼ်းၼႆႉ ယူႇၼႂ်းၵႄႈငဝ်းလၢႆး ဢမ်ႇၸၢင်ႈၽွင်းလိူဝ်လႆႈသေ ၵႃႈလႆႈၽိုတ်ႉဢဝ်သုၼ်ႇလႆႈ ပိူဝ်ႈတႃႇၽွၼ်းပၢင် ၶွင်ၸုမ်းၸၢဝ်းၶိူဝ်း ၸိူဝ်ႉၶိူဝ်းၽႂ်မၼ်းယူႇၼၼ်ႉယဝ်ႉ။ ၸုမ်းလႂ်တိူဝ်းလိူဝ်လမ်းလူၺ်း ၶိုတ်းတၼ်းလႆႈငဝ်းလၢႆးပၢႆးမိူင်း ၼႂ်းၸိုင်ႈမိူင်းတူင်ႇတၢင်ႇ ဢမ်ႇၼၼ် ၸုမ်းလႂ်တိူဝ်းလိူဝ် ၵႅတ်ႇၵင်ႈပၼ်လႆႈၽွၼ်းပၢင် ၶွင်မိူင်းၶႄႇၵေႃႈ တေတိူဝ်းလႆႈသုၼ်ႇမၼ်းလီၼၼ်ႉ ယၢမ်းၼၼ်ႉယဝ်ႉ။ ယွၼ်ႉပၢႆးၼႄၵၼ်ၼႆႉသေ တေၶွတ်ႇယွတ်ႈယဝ်ႉဢေႃႈ။